ႁၢင်ႈလဝ်းၵေႃႈ လႆႈၶၢဝ်ပွတ်ႇလွတ်ႈၶၢႆႉမႃး ၼၢင်းယိင်းတႆးႁဝ်းၼႆႉ တႃၶဝ်ၵိုဝ်းသႂ်ႇ လိူတ်ႈသႂ်ႇ ၼႃႇ ၶႂ်ႈလႆႈ ၼႃႇ လုၵ်ႈယိင်းပိူၼ်ႈ ၵျိူၵ်ႈလိုၵ်ႉလိုၵ်ႉၵေႃႈ ထၢမ်ဢဝ်ငိုၼ်းပၼ်ပေႃႈပၼ်မႄႈပိူၼ်ႈ။ ၵမ်းၼႆႉ သူတေဢဝ်ငိုၼ်းၼႃႇ သူတေဢဝ် ပေႃးသူဢဝ်ငိုၼ်း လုၵ်ႈယိင်းသူပၼ်ႁဝ်းလႆႈ ပေႃးသူဢမ်ႇဢဝ် သူၵေႃႈယူႇယၢပ်ႇဢႃႈ။ ၵမ်းၼႆႉ ပေႃႈမႄႈမၼ်းၵေႃႈ ဢမ်ႇၸႂ်ႈႁိုဝ် ၵမ်းၼႆႉ မိူဝ်းပၢႆႈၵႂႃႇယူႇႁဵတ်းၼၢႆးၶၢဝ်လႃႈ ဢီႈၼၢင်းဢိူၺ်း ၼၼ်ႉၵေႃႈ မိူဝ်းပၢႆႈမိူင်းထႆးလႃႈ။ ဢီႈဢဝ်လုၵ်ႈဢဝ်လၢၼ်ႁဝ်းၼႆႉ ၵႂႃႇယူႇၵျွင်းၼၢႆးၶၢဝ်ၼႃႇ ပိူဝ်ႈၼၢင်းယိင်း ပိူဝ်ႈၵူၼ်းၸၢႆးၵေႃႈ ဢီႈဢဝ်ၵႂႃႇယူႇၵျွင်းမုၼ်ၸဝ်ႈ ၼၼ်ႉၵေႃႈ ဢီႈဢဝ်ၶဝ်ႈၵႂႃႇမိူင်းၶႄႇမိူင်းထႆး ႁဵတ်းၼႆၵေႃႈ လိူၵ်ႈတင်ႈမႃးၵေႃႈ ႁိုဝ်ပေႉပိူၼ်ႈၼေႃႈ ၼႃႇ။ ၸင်ႇဝႃႈၼၼ်ႉၼႃႇ တႆးၶႃႈၼႆႉ လိူၵ်ႈတင်ႈၵေႃႈ ဢမ်ႇပေႉပိူၼ်ႈ ဢဝ်သိုၵ်းႁႂ်ႈတေႃႇသူႈၵေႃႈ ဢမ်ႇပေႉပိူၼ်ႈၼႃႇ။ ၵမ်းၼႆႉ ပေႃးၵူၼ်းၼုမ်ႇႁဝ်း ယူႇဝၢၼ်ႈၼွင်ၼႃးပၢင်ၼႆႉ ၵဵပ်းႁဵတ်းသိုၵ်းၸဵင်ႇၸဵင်ႇဢႃႈ မီးၵူၼ်းၼုမ်ႇၼႆႉ ၼႃႇ ဢွၼ်ၵၼ်ၵႂႃႇႁဵတ်းသိုၵ်း ၵႂႃႇႁဵတ်းသိုၵ်းၼႂ်းဝၢၼ်ႈႁႆး ၵႂႃႇႁဵတ်းသိုၵ်းၼႂ်းလွႆတႆးလႅင်း ႁဵတ်းသိုၵ်းပျီႇတူႉၸိတ်ႉ မႃးၸၢင်ႈၵႂႃႇတေႃႇၶႅပ်းၵၢင်ၸႂ်တီႈလႂ်ၵေႃႈၼႆႉ သုမ်းထႅင်ႈၼႃႇ သုၼ်ႇႁဝ်း။ ၵိုတ်းၵူၼ်းၶဝ်ႈၵူၼ်းၵေႇ သမ်ႉပႆႇႁူႉၵၢၼ်ဝၢၼ်ႈၵၢၼ်မိူင်းၵေႃႈ ၵႂႃႇၼႃႇၵေႃႈၼႆႉ ၼႃႇ။ ၶိင်းႁဵင်ႁဝ်းၸႂ်ႉမႃးတွတ်ႈပုင်းၼႆႉဝႃႈမႂ်း ၵေႃႈဢမ်ႇႁူႉပဵၼ်ၽီပဵၼ်ၽႂ် ၵေႃႈတွတ်ႈတီႈၼႆႈ ၼႃႇ။ ၶိင်းႁဵင်ႁဝ်းၸႂ်ႉတွတ်ႈယဝ်ႉၼႃႇ ႁဵတ်းၼႆၵၼ်ၼႃႇ။ သူၸဝ်ႈတူၺ်းၶဝ်လႄႈ ဝၢၼ်ႈၼွင်ၼႃးပၢင်ၼႆႉ တွတ်ႈၶႅပ်းၵၢင်ၸႂ် ဢမ်ႇၸႂ်ႈႁူႉပိူင်မၼ်းၶႃႈလူး။ ၶိင်းၵၢင်ၸႂ်လူင်းပုင်းလႂ်ၵေႃႈ လူင်းပုင်းၼၼ်ႉၼႆၶႃႈလႄႈ ၼႃႇ။ ပႃႇတီႇမၢၼ်ႈဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈ တေလႆႈမီးမၢၼ်ႈၼႆၶႃႈလူး။ ပႃႇတီႇမၢၼ်ႈဝႃႈၼၼ်ႉ ၶဝ်ၵေႃႈလၵ်းလႅမ်ဝႃႈ ယူႇၼႂ်းၼႃႈတီႈတႆးၶဝ် တေတႆးၼႆႉ ႁဵတ်းတႅၼ်းၽွင်းၶဝ်ဢႃႈ။ မၼ်းၼႆႉ ၵေႃႉၼႆႉပဵၼ်တႆးၼႆႉ တွတ်ႈလႆႈ ၼႃႇ။ တႆးဝၢၼ်ႈၼွင်ၼႃးပၢင်ၼႆႉ သုၼ်ႇယႂ်ႇၼႆႉ ဢမ်ႇမေႃလိၵ်ႈလူး ၼႃႇ။ ဢမ်ႇႁူႉဝႃႈပဵၼ်ၽႂ် ႁူႉဝႃႈၼုင်ႈၶူဝ်းတႆးသႂ်ႇလႃႇ ၼႃႇ။ တႄႉတႄႉမၼ်းပဵၼ်တႅၼ်းၽွင်း တႅၼ်းတၢင်မၢၼ်ႈၶဝ်ဢႃႈ ၼႃႇ။ ၼႆႉတေမီးၶႃႈၼႃႇ။ တႆးၵေႃႈယူႇၼႂ်းပႃႇတီႇသင်သီႇၵေႃႈၼမ်ဢႃႈ ယူႇၼႂ်းပႃႇတီႇၼူၵ်ႉယုင်းၵေႃႈၼမ် မိူၼ်တင်းၶႃႈၼေႃႈ။ ၵေႃႈမိူဝ်ႈလဵဝ် ၼူၵ်ႉယုင်းၼႆႉမီးဢႃႈ။ ၵမ်းၼႆႉ ႁဝ်းတႆးမီးပႃႇတီႇလဵဝ် ပႃႇတီႇသိုဝ်ႈၽိူၵ်ႇဝႃႈႁဵတ်းၼႆၵေႃႈ ၵႂႃႇလိူၵ်ႈတင်ႈႁႂ်ႈပေႉ ၵဵင်းတုင်ပေႉ တႃႈၶီႈလဵၵ်းပေႉ ပေႉတီႈ တႄႉတႄႉၼႆ လုင်းၸၢႆးပဝ်ႇၼႆႉ ၼႂ်းမိူင်းတႆးၵူႈၸႄႈတွၼ်ႈ မၼ်းသူင်ႇတူဝ်တႅၼ်းၶဝ်ႈလိူၵ်ႈတင်ႈ။ တေႃႇပေႃးထိုင်ၼႂ်းမိူင်းမၢၼ်ႈ လၢႆၸႄႈဝဵင်း လၢႆၸႄႈတွၼ်ႈ လုင်းၸၢႆးပဝ်ႇၶဝ်ႈလိူၵ်ႈတင်ႈ။ ယႃႇပေဝႃႈၵႂႃႇပေႉၼႂ်းမိူင်းမၢၼ်ႈလႃႈ ၼႂ်းမိူင်းတႆး လုင်းၸၢႆးပဝ်ႇ ဢမ်ႇပေႉလႃႈ ယွၼ်ႉပိူဝ်ႈၼႃႇ ယွၼ်ႉပိူဝ်ႈတႆးႁဝ်းၶႃႈၼႆႉၼႆႉ ပေႃးဢမ်ႇႁူႉတႄႉတႄႉဝႃႈ တႆးႁဝ်းၵုမ်ႇပၢႆႈဝၢၼ်ႈပၢႆႈမိူင်းၼႆၼႃႇ တႆးႁဝ်းဢမ်ႇသူၼ်ၸႂ်ၵၢၼ်ဝၢၼ်ႈၵၢၼ်မိူင်းၼႃႇ မၼ်းၸႂ်ႈ။ ယွၼ်ႉပိူဝ်ႈတႆးႁဝ်းၼႆႉ ဢမ်ႇပၼ်တၢင်းႁူႉၵၢၼ်မိူင်းၵေႃႈ လွင်ႈၼိုင်ႈဢႄႈ။ ၵမ်းၼႆႉ ပႃႇတီႇႁဝ်းၵေႃႈ ဢမ်ႇမေႃသပ်းလႅင်းပၼ် သုၼ်ႇလႆႈသုၼ်ႇပဵၼ်ၵူၼ်းမိူင်းၵေႃႈ လွင်ႈၼိုင်ႈဢႄႈ။ ဢၼ်ၵႂႃႇႁဵတ်းသိုၵ်းၵေႃႈၼမ်ဢႄႈ၊ ဢၼ်ၵႂႃႇႁဵတ်းမုၼ်ၸဝ်ႈၵေႃႈၼမ်ဢႄႈ၊ ၵႂႃႇႁဵတ်းၼၢႆးၶၢဝ်ၵေႃႈၼမ်ဢႄႈ၊ ဢၼ်ပၢႆႈၵႂႃႇၼွၵ်ႈဝၢၼ်ႈၼွၵ်ႈမိူင်းၵေႃႈၼမ်ဢႄႈၼႆႉ။ ဢဵၼ်ႁႅင်းတႆးၼႆႉ မၼ်းယုပ်ႈယွမ်းတီႈၼႆႈ။ တႆးၵေႃႈလႄႈဝႃႈ ၼႂ်းမိူင်းတႆးႁဵတ်းသင်လႄႈ တႆးဢမ်ႇပေႉပိူၼ်ႈ၊ ၼႂ်းမိူင်းပၼ်ႇၼႆႉ ဢမ်ႇမီးတႆးႁႃႉ၊ ၼႂ်းမိူင်းၼၢႆး ဢမ်ႇမီးပၼ်ႇ ဢမ်ႇမီးတႆးၼႄႇ။ ဢမ်ႇၸႂ်ႈၶႃႈလူး၊ တႆးၼမ်လိူဝ်ပိူၼ်ႈၼႃႇ။ ၵူၺ်းၵႃႈ ဢၼ်ႁဝ်းၵႂႃႇလိူၵ်ႈတင်ႈၼၼ်ႉ ႁဝ်းဢမ်ႇႁူႉဝႃႈ ႁဝ်းၵႂႃႇတွတ်ႈၶႅပ်းၵၢင်ၸႂ်ၼေႃႈ၊ ပေႃးဝႃႈမၼ်းၼုင်ႈၶူဝ်းတႆးသႂ်ႇပၼ်လီလီဢႃႈ ၼႃႇ၊ ၸၢင်ႈပဵၼ်ပႃႇတီႇတၢင်ႇၶိူဝ်း ပႃႇတီႇတၢင်ႇၶိူဝ်းၼၼ်ႉၵေႃႈ ပႃႇတီႇမၢၼ်ႈၼႆႉ ပိူၼ်ႈၵေႃႈသႂ်ႇသိူဝ်ႈၶူဝ်းတႆးသႂ်ႇဢႃႈ ၼႃႇ။ ပိူၼ်ႈလႆႈလွၵ်းလၢႆးလိူၵ်ႈတင်ႈမၼ်းၼႆႉ ပိူၼ်ႈၸႂ်ႉလွၵ်းလၢႆးၼႆႉ။ ၵေႃႈၼႂ်းမၢၼ်ႈႁဝ်းၼႃႇ မီးထႅင်ႈသဵင်ၵၢင်ၸႂ်လိူၵ်ႈ သဵင်ၵၢင်ၸႂ်လိူၵ်ႈတင်ႈလူင်းၼႃႈၼႆႉ မိူၼ်ၸိူင်ႉၼင်ႇယူႇတၢင်ႇမိူင်းၵေႃႈ တွတ်ႈၶႅပ်းၵၢင်ၸႂ်တၢင်ႇမိူင်းၼေႃႈ၊ မိူၼ်ၸိူင်ႉယူႇၼႂ်းမိူင်းၵဵင်းမႆႇၵေႃႈ တွတ်ႈၶႅပ်းၵၢင်ၸႂ်တီႈၽွင်းတၢင်ၵဵင်းမႆႇ၊ ယူႇၼႂ်းၵုင်းထဵပ်ႈၵေႃႈ ၵႂႃႇလိူၵ်ႈတင်ႈတီႈၽွင်းတၢင်ၵုင်းထဵပ်ႈ ၼႃႇ ဢၼ်ပဵၼ်မၢၼ်ႈႁဝ်းလႆႈၶဝ်ႈၵႂႃႇ ၼႃႇ ဢၼ်ပဵၼ်ဢႃႇၼႃႇသိုၵ်းမၢၼ်ႈႁဝ်းလႆႈၶဝ်ႈၵႂႃႇ။ မိူၼ်ၸိူင်ႉတႆးႁဝ်းၶႃႈၼႆႉ ဢမ်ႇၵႂႃႇတီႈၶဝ်လူး၊ သင်ဝႃႈႁဝ်းၵႂႃႇၼႆၵေႃႈ မၼ်းဢဝ်တၢင်ႇၶိူင်ႈမိၼ်မၼ်းမိူဝ်းၼႆႉ ဢမ်ႇႁူႉတေၵႂႃႇသႂ်ႇပၼ်ၽႂ် ၼႃႇ။ မိူဝ်ႈႁွပ်ႇမိူဝ်းတႄႉ ပဵၼ်ပုင်းဢၼ်ႁဝ်းၵႂႃႇတွတ်ႈဢဝ်ပၼ်တႆးႁဝ်းဢႃႈ။ ပိူဝ်ႈမၼ်းမိူဝ်းယႃႉပုင်းၼႆ ၶိုၼ်းဢဝ်ပုင်းထႅင်ႈဢၼ်ၵႂႃႇသႂ်ႇ ဢမ်ႇႁူႉ ဢမ်ႇႁၼ်ၸွမ်းၶဝ်လူး၊ ဢဝ်မိူဝ်းပၼ်မၢၼ်ႈၵေႃႈ ပဵၼ်လႆႈၶႃႈ ၼႃႇ။ ႁဵတ်းသင်လႄႈ ႁူဝ်သိူဝ်ဢမ်ႇပႃးၶႃႈ ပီၼႆႉ။ ႁူဝ်သိူဝ်ၼႆႉ မၼ်းထုၵ်ႇသိုၵ်းမၢၼ်ႈယႃႉပႅတ်ႈယဝ်ႉၶႃႈ ၼႃႇ။ တႄႉတႄႉၼႆႉ သိူဝ်ၽိူၵ်ႇၼႆႉၵေႃႈ ထုၵ်ႇသိုၵ်းမၢၼ်ႈယႃႉၵႂႃႇ ဢၼ်ၸႂ်ႈၼႆႉ ၼႃႇ။ ၵူၺ်းၵႃႈ တႃႇတေ မိူၼ်ၸိူင်ႉ ႁူဝ်သိူဝ်ၶဝ်ၼႆႉ ၶဝ်ဝႃႈ လိူၵ်ႈတင်ႈပွၵ်ႈၵမ်းၼႆႉတႄႉ တေႃႇႁႂ်ႈႁဝ်းသူင်ႇတူဝ်တႅၼ်းၶဝ်ႈလိူၵ်ႈတင်ႈ တေႃႇႁႂ်ႈတင်ႈပႃႇတီႇၶိုၼ်ႈမႃးၶႄႉၶဵင်ႇၵေႃႈ မၼ်းပေႉ မၼ်းၵႂႃႇၼုၼ်လင်ပၼ်ႁႅင်းသိုၵ်းမၢၼ်ႈၵူၺ်း။ ဝၢႆးမိူဝ်ႈၼၼ်ႉၼႆႉ ႁဝ်းၵေႃႈဢမ်ႇတင်ႈဢႃႈ ၼႃႇ ပႃႇတီႇႁူဝ်သိူဝ်ၵေႃႈ လႆႈတင်ႈၶိုၼ်ႈမႃးၶႄႉၶဵင်ႇၼၼ်ႉၶႃႈၼေႃႈ။ တီႈပီႈၼွင်ႉၶဝ်ဝႃႈၼၼ်ႉၶႃႈၼႃႇ။ ၵမ်းၼႆႉ ပႃႇတီႇလုင်းၸၢႆးပဝ်ႇ မိူဝ်ႈလႆႈတင်ႈမႃးလႃႇၼႆႉ ပႃႇတီႇလုင်းၸၢႆးပဝ်ႇ သမ်ႉဝူၼ်ႉဝႃႈ မၼ်းပဵၼ်ၶၢဝ်းယၢမ်းလီ တႆးဢမ်ႇမီးလၢႆဢၼ် ဢဝ်မီးဢၼ်လဵဝ်ၵူၺ်း။ ၵူႈလိူၵ်ႈတင်ႈမႃး လႆႈတႅၼ်းၽွင်းၵေႃႉၶႅၼ်းၵေႃႉမႃး မၢင်ၽဝ်ႇၼႆႉ ၼႂ်းမိူင်းတႆးၼႆႉ ႁဝ်းၸၢင်ႈပေႉ ၼႃႇ။ လုင်းၸၢႆးပဝ်ႇၵေႃႈ ၵေႃႇတင်ႈမႃးၼႃႇၼေႃႈ။ လုင်းၸၢႆးပဝ်ႇတႄႉ မၼ်းႁဵတ်းၼႆၼႃႇ တႃႇသေႇ မိူဝ်ႈပၢၼ်လုင်းၶုၼ်ထုၼ်းၶဝ်တူၵ်းၶွၵ်ႈ မိူဝ်ႈပၢၼ်ၼၼ်ႉၼေႃႈ ဝႃႈမၼ်း လုင်းၸၢႆးပဝ်ႇၵွၼ်ႇဝႃႈ ပႃႇတီႇၼႆႉ ႁဝ်းတိုၼ်းလူဝ်ႇလႆႈမီးဢႃႈ ၼႃႇ။ လုင်းၸၢႆးပဝ်ႇ ပႃႇတီႇသိုဝ်ႈၽိူၵ်ႇၵေႃႈ ၵႂႃႇတင်ႈဢႃႈၼေႃႈ။ မၼ်းႁဵတ်းၼႆၵေႃႈ ၸႂ်ၶွင်မၼ်းၵွၼ်ႇၼေႃႈ လၢႆးၽႂ်လၢႆးမၼ်းၶႃႈၼေႃႈ ငႅၼ်းၽႂ်ငႅၼ်းမၼ်းၶႃႈၼႃႇ။ ၵူၺ်းၵႃႈဝႃႈ လိူၵ်ႈတင်ႈၵေႃႈဢမ်ႇပေႉ ဢဝ်ႁႅင်းသိုၵ်းၵေႃႈဢမ်ႇပေႉ ၼႃႇ ဢဝ်ႁႅင်းၵၢၼ်မိူင်းၵေႃႈဢမ်ႇပေႉ။ ယွၼ်ႉပိူဝ်ႈသင်ၶႃႈ ယွၼ်ႉပိူဝ်ႈတႆးႁဝ်းၶႃႈၼႆႉ မၼ်းလဵၼ်ႈၵၢၼ်မိူင်း မၼ်းႁဵတ်းၵၢၼ်မိူင်းၼႆႉ ပဵၼ်မႅၼ်ႈလၢႆးမၼ်းၼႃႇ။ မၼ်းလဵၼ်ႈၵၢၼ်မိူင်းၼမ် ၵူၺ်းၵႃႈႁဵတ်းၵၢၼ်မိူင်းဢေႇ။ လဵၼ်ႈၸိူင်ႉႁိုဝ်လႃႇၼႆ ပိူၼ်ႈမီးသိုၵ်းလူင် ႁဝ်းၵေႃႈလူဝ်ႇမီးသိုၵ်းဢႃႈ။ ပိူၼ်ႈမီးပႃႇတီႇလူင် ႁဝ်းၵေႃႈလူဝ်ႇမီးပႃႇတီႇဢႃႈ။ ဢၼ်ၼႆႉၵေႃႈ မၼ်းလဵၼ်ႈၵၼ်ၼႃႇ မၼ်းႁဵတ်း မၼ်းပဵၼ်ၸိူင်ႉၼႆ တႄႉဝႃႈ ၵူၼ်းမိူင်းႁဝ်းၼႆႉ သူၼ်ၸႂ်ၵၢၼ်မိူင်းၼႆႉၵေႃႈ လွင်ႈၼိုင်ႈၼႃႇ။ ပေႃးမီးတၢင်းႁူႉတၢင်းၵၢၼ်မိူင်း သူၼ်ၸႂ်ၵၢၼ်မိူင်းၵေႃႈ လွင်ႈၼိုင်ႈ။ ယွၼ်ႉပိူဝ်ႈတႆးႁဝ်းၼႆႉ ယူႇမႃးတင်ႈတႄႇပိူၼ်ႈ တိုၵ်းၵၼ်ယိုဝ်းၵၼ်မႃးၵေႃႈ သိုၵ်းမၢၼ်ႈယိုတ်းမိူင်းႁဝ်းၼႆႉ တႆးႁဝ်းၼႆႉ ဢမ်ႇတွၼ်ႈလႆႈယူႇသၢႆပွၵ်ႈၶႃႈၼေႃႈ။ လိူၵ်ႈတင်ႈပႃႇတီႇလႆႈမႃးၵေႃႈ ဢမ်ႇပႆႇၵတ်းယဵၼ်ၼႆ ပွၵ်ႈၵေႃႈ ဢမ်ႇသူၼ်ၸႂ်ၵၢၼ်မိူင်းသင်ၼႃႇ။ ဢၼ်တႆးႁဝ်းသူၼ်ၸႂ်ၼႆ ပိူၼ်ႈၼႆႉ ပိူၼ်ႈႁဵတ်းပွႆးၸဝ်ႈမျၢတ်ႈၶွင်တၢင်းၼႆႉဝႃႈ ပွႆးဝၼ်းၵိူတ်ႇၶွင်ၸဝ်ႈၼၼ်ႉဝႃႈ ပွႆးၶူးမေႃၶွင်ၸဝ်ႈၼႆႉဝႃႈ ပွႆးၸဝ်ႈၵေႃႈပွႆးလႆႈ တႆးလႆႈသူၼ်ၸႂ်ပႃးၸႂ်တႃႇသေႇၼႃႇ။ ပေႃးဝႃႈၵဵဝ်ႇၶွင်ႈၵၢၼ်ဝၢၼ်ႈၵၢၼ်မိူင်းဝႃႈၼႆ တႆးႁဝ်းဢမ်ႇပႃးၸႂ် ယွၼ်ႉမၼ်း ပေႃးလၢတ်ႈၵၢၼ်မိူင်းၼႂ်းမိူင်းတႆးၼႆႉ လၢတ်ႈ မၼ်းမီးတပ်ႉသိုၵ်းတႆးလၢႆၸုမ်းၼႆႉ ၵႂႃႇလၢတ်ႈၼႂ်းၼႃႈတီႈၼႆႉ ပၼ်ႁႅင်းၸုမ်းၼႆႉၵေႃႈဢမ်ႇလႆႈ၊ ၵႂႃႇလၢတ်ႈၼႂ်းၼႃႈတီႈပုၼ်ႉ သမ်ႉမႃးပၼ်ႁႅင်းၸုမ်းတၢင်းၼႆႉၵေႃႈဢမ်ႇလႆႈ၊ တႆးၵၼ်ၶိုၼ်းပၼ်ႁႅင်းတႆးဢမ်ႇလႆႈၵမ်းၼႆႉၼႃႇ။ မိူၼ်ၸိူင်ႉႁဝ်းၶႃႈၸိူင်ႉၼႆ ဢမ်ႇၶႂ်ႈၸၢင်ႈမိူင်းတႆး မိူၼ်ၸိူင်ႉၶဝ်ဝႃႈၼေႃႈ။ ၸိူင်ႉၼႆ ဢၼ်ႁဝ်းလၢတ်ႈၼၼ်ႉလႄႈ ႁဝ်းလၢတ်ႈတွၼ်ႈတႃႇၵူၼ်းမိူင်းတႆး တွၼ်ႈတႃႇၸိူဝ်ႉၶိူဝ်းတႆး ၵူၺ်းၵႃႈဝႃႈ ဢၼ်ပိူၼ်ႈဢမ်ႇလႆႈၵိၼ်ၸွမ်း ဢၼ်ၵႂႃႇယႃႉတႃၵိၼ်ပိူၼ်ႈ ပိူၼ်ႈသမ်ႉတေဝႃႈ ဢၼ်ၼႆႉမၼ်းၸပ်းၽၢၵ်ႇ ဢၼ်ၼႆႉမၼ်းသႄႉတႆး ဢၼ်ၼႆႉမၼ်းယႃႉတႆး ႁဵတ်းၼႆသေလႄႈ ၸၢင်ႈႁဵတ်းႁႂ်ႈႁဝ်းၶႃႈၼႆႉ ၸၢင်ႈလႆႈမိူဝ်းၼႃႇ။ ႁဝ်းၶႃႈၼႆႉ ၵၢၼ်သူၼ်းတုမ်ၵၢၼ်မိူင်းၼႆႉ ႁဝ်းၽွမ်ႉ ၵူၺ်းၵႃႈဝႃႈ တိုဝ်ႉတၢင်းငဝ်းလၢႆးမၼ်းပၼ်ႁဝ်းၼႃႇ ၵႃႈလႆႈဢိင်ဢဝ် ပိုင်ႈဢိင်ဝၢၼ်ႈမိူင်းပိူၼ်ႈၼႆႉယူႇၵႂႃႇၼႃႇ ဢဝ်တိုဝ်ႉတၢင်းၶၢဝ်းယၢမ်းမၼ်းလႆႈယူႇၼႂ်းဝၢၼ်ႈမိူင်းပိူၼ်ႈၼႆႉ တိုၵ်းသူၼ်းဢဝ်ႁင်းၵူၺ်း။ ၵမ်းၼႆႉ ဝၢၼ်ႈၼွင်ၼႃးပၢင်ႁဝ်းၶႃႈၼႆႉ ၶႂ်ႈထွမ်ႇၸၢႆးၸွမ်ၼႆႉ ဢမ်ႇထွမ်ႇလႆႈမိူဝ်ႈလဵဝ် ယွၼ်ႉဝႃႈ ပေႃးဝႃႈထွမ်ႇၵၢၼ်ၵၢၼ်မိူင်းၼႆႉ ၸုမ်းယိပ်းၵွင်ႈၵၢင်ႇၶဝ်ပႂ်ႉၶျွင်း ၵၢင်ၶမ်ႈၵၢင်ၶိုၼ်းမႃး ပွႆႇတူဝ်တႅၼ်းၶဝ်လႄႇၼေႃႈ။ ယဝ်ႉၵေႃႈ ၽႂ်ထွမ်ႇၵၢၼ်မိူင်း ၽႂ်ထွမ်ႇၸၢႆးၸွမ်ၼႆၼႃႇ မုၼ်ၸဝ်ႈမၢင်ပႃး ယင်းပႆႇဝႃႈၵၼ်ၶႃႈၼႃႇ။ မုၼ်ၸဝ်ႈမၢင်ပႃးၶဝ်ဝႃႈ ၸၢႆးၸွမ်ၼႆႉ ယႃႉသႃႇသၼႃႇၶွင်ၶဝ်ၸိူဝ်းၼႆႉ တိုၵ်းသူၼ်းဢဝ်တႆးႁဝ်းၼႆႉ ဢမ်ႇပေႃးၶႂ်ႈသူၼ်ၸႂ်သႃႇသၼႃႇ ဢမ်ႇပေႃးၶႂ်ႈသူၼ်ၸႂ်သင်ႇၶႃႇမႃး ယႃႇပေၵႂႃႇပၼ်ႁႅင်းၶဝ်ၼႆ မီးမုၼ်ၸဝ်ႈပႃးတႆး မုၼ်ၸဝ်ႈတႆးပႃး ယူႇတၢင်းလၢႆးၶႃႈႁဝ်းၼၼ်ႉလႄႈၼႃႇ ၵေႃႈၶၢမ်ႇလၢတ်ႈၵျွင်းလႄႈၼႃႇ။ ၶဝ်ဝႃႈၸိူင်ႉၼႆၼႆ ယႃႇပေၵႂႃႇထွမ်ႇၶဝ်ၸိူင်ႉၼၼ် ၶဝ်လၢတ်ႈတႃႇလဵင်ႉတွင်ႉၶဝ်ၵူၺ်း။ ယႃႇပေၵႂႃႇသူၼ်ၸႂ်ၶဝ်ၸိူင်ႉၼၼ် ပေႃးထႃႈၶဝ်ႁဵတ်းလႆႈ ၶဝ်ႁဵတ်းဢဝ်လူး။ ယႃႇပေၵႂႃႇထွမ်ႇၶဝ်ၼႃႇ သုမ်းၶၢဝ်းယၢမ်းဝႆႉၼႃႇ။ မုၼ်ၸဝ်ႈၼႆႉ ထႅမ်တီႈတေႁေႃးႁႂ်ႈၵူၼ်းမိူင်း ထႅမ်တီႈၶဝ်တေၵေႃႉႁဵတ်း ၶဝ်တေၵေႃႉလၢတ်ႈ ၶဝ်တေၵေႃႉႁေႃး ၶဝ်တေၵေႃႉသူၼ်းၵူၼ်းမိူင်းၼႆႉ ၶဝ်ဢမ်ႇၸႂ်ႈ ၶဝ်ၸူဝ်ႉၵူၼ်းမိူင်းၶိုၼ်ႈၵႂႃႇၼႆႉ ပေႃးႁဝ်းၸိူင်ႉၼႆမႃးလၢတ်ႈ သမ်ႉဝႃႈႁဝ်းၸိူင်ႉၼႆပဵၼ်ၵူၼ်းယႃႉသႃႇသၼႃႇၼႆႉ ၸင်ႇၵႂႃႇႁႂ်ႈမီးၽႂ်ပိုတ်ႇႁူပိုတ်ႇတႃပၼ်ၼေႃႈၼႃႇ။ ၵူၼ်းၼွင်ႉၼႃးပၢင် ၵူၼ်းၼွင်ႉၼႃးပၢင် ပိူၼ်ႈသူၼ်ၸႂ် ၵူႈပွၵ်ႈၼႆႉ သူၼ်ၸႂ်ၼမ်ဝႃႈ ၸဝ်ႈၵေးသီးဝႃႈ မိူင်းၵိုင်ဝႃႈ လၢႆးၶႃႈဝႃႈ မိူင်းၼွင်ဝႃႈၼႆႉ သူၼ်ၸႂ်ၼႃႇၶႃႈ။ ၵၢၼ်ဝၢၼ်ႈၵၢၼ်မိူင်း မၢင်ၵေႃႉၵေႃႈ ယူႇတၢင်းၶူဝ်လမ် ၵႃလိ ၵုၼ်ႁဵင်ၼႃႇ ၵေႃႈလႆႈတၵ်ႉမႃးၶႃႈ ၼမ်ၼႃႇ။ ၵူၼ်းသူၼ်ၸႂ်ၵၢၼ်မိူင်းၼႃႇ ၶဝ်သူၼ်ၸႂ်ႁဝ်းၶဝ်ၼႃႇ ႁဝ်းၶဝ်လၢတ်ႈၼႃႇ။ ၵူၺ်းၵႃႈ မုၼ်ၸဝ်ႈ ပိူၼ်ႈၵႂႃႇၼႂ်းၵျွင်း မုၼ်ၸဝ်ႈမၢင်ပႃး ႁမ်ႉဝႃႈ ၵူႈပႃးၶႃႈၼႃႇ။ ၶဝ်ၸိူဝ်းၼႆႉ ၶဝ်လၢတ်ႈၵၢၼ်မိူင်းလဵင်ႉတွင်ႉဝႆႉၼႃႇ ၶဝ်ဢမ်ႇၸႂ်ႈႁၵ်ႉၸိူဝ်ႉႁၵ်ႉၶိူဝ်းတႄႉလူး ပေႃးၶဝ်ႁၵ်ႉၸိူဝ်ႉႁၵ်ႉၶိူဝ်း ၶဝ်ဢမ်ႇပႃးယူႇမိူင်းပိူၼ်ႈလူး ၶဝ်ဢမ်ႇၵႂႃႇႁဵတ်းၶီႈၶႃႈပိူၼ်ႈလူး ၼႆႉ မုၼ်ၸဝ်ႈၼႆႉ မၼ်းၸိုဝ်ႈဝႃႈ တေပိုတ်ႇႁူပိုတ်ႇတႃပၼ်ၵူၼ်းမိူင်း ပၢႆပိၵ်ႉႁူပိၵ်ႉတႃၵူၼ်းမိူင်းထႅင်ႈ။ ထႅင်ႈၼႆႉ ၶဝ်တေပိုတ်ႇႁူပိုတ်ႇတႃ ဢမ်ႇၸႂ်ႈ ၶဝ်ပၢႆပိၵ်ႉႁူပိၵ်ႉတႃပၼ်ၵူၼ်းမိူင်းထႅင်ႈၼႃႇ။ ၼႆႉ တႆးႁဝ်းၶႃႈၼႆႉ မႃးပေႃႇမႃးထႅင်ႈၼႃႇ ယႃႇပေၵႂႃႇသႄႉလွင်ႈသႃႇသၼႃႇလူး။ သႄႉသႃႇသၼႃႇ ၵၢၼ်ၵူႈဢၼ်ၼႆႉ မၼ်းလူဝ်ႇထတ်းသၢင်လႆႈၶႃႈၼႃႇ။ သႃႇသၼႃႇၼႆႉ ၶႃႈဢမ်ႇလၢတ်ႈဝႃႈမၼ်း ၶႃႈဢမ်ႇလႆႈလၢတ်ႈဝႃႈမၼ်းလီ ၵူၺ်းၵႃႈဝႃႈ ဢၼ်လႂ်တီႈမၼ်းယုပ်ႈယွမ်းၼႆႉ ႁဝ်းလူဝ်ႇထတ်းသၢင်ၸႂ်ၶႃႈၼႃႇ။ ပီႈၼွင်ႉၶဝ်ၼႆႉ ဢွၵ်ႇမႃးလၢႆးၼႆႉထႅင်ႈၼႃႇ တႆးႁဝ်းၼႆႉ ပၢႆးဝူၼ်ႉၸိူင်ႉၼႆၼမ်မႃးၼႃႇ။ ပေႃးဝႃႈမၼ်းလီၼႆ တႆးႁဝ်းၶႃႈၼႆႉ မၼ်းသုမ်းမိူၼ်ဢဝ်တၢင်းၵၢၼ်မိူင်း ဢမ်ႇၸႂ်ႈဝႃႈမၼ်းလီ မၼ်းလီဢႃႈ ၵူၺ်းၵႃႈဝႃႈ ႁဝ်းဢမ်ႇမေႃမႃးၸႂ်ႉၶႃႈၼႃႇ။ ၼႃႇ ႁဝ်းမႃးပိၵ်ႉႁူပိၵ်ႉတႃၵၼ် ဢဝ်မႃးႁႄႉႁၢမ်ႈမၼ်း ပေႃးမိူဝ်းႁဵတ်းၼၼ် မိူဝ်းတေတူၵ်းငရၢႆး ပေႃးမိူဝ်းႁဵတ်းၼၼ် မိူဝ်းတေၼၼ်ၼၼ်ႉၼႆ ၵႂႃႇသပ်းလႅင်းၼႄၵေႃႈဢမ်ႇလႆႈ ၵႂႃႇထတ်းသၢင်ၵေႃႈဢမ်ႇလႆႈ ပေႃးၶဝ်သမ်ႉႁဵတ်းၽိတ်းၶႃႈလူး မၼ်းပႃးၵၼ်ၽိတ်းဢဝ်ၶႃႈၼႆႉ ပေႃးၶဝ်ပႆၵႂႃႇတၢင်းၽိတ်းၶႃႈလူး မၼ်းပႃးႁဝ်းသုမ်းၶႃႈၼႆႉ သုမ်းယဝ်ႉၼႃႇ။ ဢၼ်ၼၼ်ႉ ပီႈၼွင်ႉၶဝ်ၵေႃႈ ဢၼ်ၼၼ်ႉ တႅမ်ႈမႃးမိူၼ်ၵၼ်ဝႃႈ ယႃႇပေၵႂႃႇလၢတ်ႈလွင်ႈသႃႇသၼႃႇလႄႈ မၼ်းၼႃႇ သူၸဝ်ႈတူၺ်းၶႃႈ တေႃႇၼင်ႇၼၢႆးယူၵ်ႉ ၸွမ်ၽွင်းလူင် ပရထႃးၼႃးထိပတီး ၶဝ်ယင်းမီးတီႈတိူင်ႇပၢင်ႇၶႃႈၼႃႇ။ ပေႃးဝႃႈသႃႇသၼႃႇၼႆႉ မၼ်းလီၼႃႇ ႁဝ်းဢမ်ႇလူဝ်ႇထတ်းသၢင်ၼႃႇ ပိူၼ်ႈဢဝ်ၶီႈဝူဝ်းၶီႈၵႂၢႆးၶီႈၵူၼ်း လိၼ်ပႃႇႁဵဝ်ႈ သႂ်ႇဝႆႉၼႂ်းၽြႃးႁဝ်းၼၼ်ႉ မၢင်ၵေႃႉမီးဢမ်ႇၸႂ်ႈၶႃႈၼႆႉ။ ဝႆႈၶမ်ႈၶမ်ႈၼႂ်ၼႂ် တၢင်ႇသွမ်းဝၼ်းပွၵ်ႈပွၵ်ႈ ဝႆႈဝၼ်းသွင်ပွၵ်ႈၼေႃႈ တိုၼ်ႇမႃးတေၼွၼ်းၼႆႉ တီႈတႄႉၵမ်းလိုၼ်းသုတ်းႁဝ်း ယွၼ်ႉပိူဝ်ႈႁဝ်းဢမ်ႇထတ်းသၢင်ႁႂ်ႈငူမ်းငၢႆး လပ်းသိင်ႇမဵဝ်းလဵဝ်ၵူၺ်းလႄႈ ပိူၼ်ႈႁဵတ်းမႃးၽြႃးၼႆႉၶႅမ်ႉၼႃႇ။ မႃးၼႆႉ ပိူၼ်ႈဢဝ်ၵွင်ႁဵတ်းဢဝ်ၵူၺ်း။ ၵူၺ်းၵႃႈ တၢင်းၼႂ်းပိူၼ်ႈ လူဝ်ႇႁႂ်ႈမၼ်းတၼ်ဢဝ်လိၼ်ပႃႇႁဵဝ်ႈ ဝႃႈၶူၺ်ၶီႈဝူဝ်းၶီႈၵႂၢႆး သင်ဝႃႈ ပိူၼ်ႈႁဵတ်း မီးမႃးတင်းၼမ်ၶႃႈ။ သႃႇသၼႃႇတႄႉလီၼႃႇ ၵူၺ်းၵႃႈ ၵူၼ်းႁူႉလွင်ႈသႃႇသၼႃႇတႄႉ ၵူၼ်းႁူႉသႃႇသၼႃႇဢေႇၼႃႇ ဢမ်ႇမေႃဢဝ်ၸႂ်တိုဝ်း။ တီႈၵူၼ်းႁူႉသႃႇသၼႃႇဢေႇၼၼ်ႉ ယွၼ်ႉပိူဝ်ႈသင်ၼႃႇ ယွၼ်ႉပိူဝ်ႈဢမ်ႇပၼ်လွင်ႈထတ်းသၢင် ဢမ်ႇယွမ်းႁပ်ႉလွင်ႈလၢတ်ႈထတ်းသၢင်ၼႃႇ။ ၵမ်းၼႆႉ ၵူၼ်းၵေႃႉႁူႉၼၼ်ႉ ၶဝ်ဢမ်ႇႁတ်းဢွၵ်ႇမႃးလၢတ်ႈ ယွၼ်ႉပိူဝ်ႈသင် ပိူဝ်ႈၵႂႃႇလၢတ်ႈပုပ်ႉ ယွၼ်ႉပိူဝ်ႈသူသယႃႉသႃႇသၼႃႇၼႃႇ။ မီးၵူၼ်းၼုမ်ႇတႆးသွင်ၵေႃႉ ၶႃႈၵျိူၵ်ႈၸႂ်လႆႈၸႂ် ၼႂ်းမိူင်းထႆးၼႆႉ ၶဝ်ယူႇၼႂ်းမိူင်းထႆးၼႆႉ ၶဝ်လႆႈလၢတ်ႈလွင်ႈသႃႇသၼႃႇ လွင်ႈၵိူဝ်းယမ် လွင်ႈယုမ်ႇယမ်တင်းလၢႆၸိူဝ်းၼႆႉ ၵူၼ်းသႅၼ်းႁုၼ်ႈမႂ်ႇၵူၺ်းၶႃႈၼႃႇ။ ၶဝ်လၢတ်ႈၼႆႉၵေႃႈ ထွမ်ႇလႆႈၶႃႈ လႆႈၸႂ်ၼႃႇ ၼႃႇ ၶႅမ်ႉၵႂႃႇၼႆႉၼႃႇ။ ယွၼ်ႉဝႃႈ ၵူၼ်းႁူႉမၼ်းၼႃႇ ၶဝ်သမ်ႉၵႂႃႇႁဵၼ်းမႃး ပိတၵတ်ႈသၢမ် ဢဝ်ပိတၵတ်ႈသၢမ်ၵွင်ၼႆႉ ဝႃႈ ႁဵၼ်းယဝ်ႉမိူင်းထႆး ႁဵၼ်းယဝ်ႉသီႇရိလင်ႇၵႃႇ ႁဵၼ်းယဝ်ႉသီႇႁူဝ်ႇ ႁဵၼ်းမႃးသီႇယူႇႁႃႈတၢင်း သမ်ႉမႃးသပ်းလႅင်းပၼ် ႁႂ်ႈၵူၼ်းမိူင်းပွင်ႇၸႂ်။ ၵူၺ်းၸူဝ်ႈၵူၼ်းမိူင်းၼႆႉ လူႇၼမ်ၼမ်လႄႈ တၢၼ်းၼမ်ၼမ်လႄႈ ႁဵတ်းၼမ်ၼမ်လႄႈ ၵုသူဝ်ႇၼႆႉ ၸႂ်ႉလွၵ်းလၢႆးၼၼ်ႉလႄႈ ပေႃးၵူၼ်းၵေႃႉလႂ်မႃးထတ်းသၢင်ဢမ်ႇလႆႈ ပေႃးမႃးထတ်းသၢင်ဢိတ်းၼႆ သူတေတူၵ်းငရၢႆး သူယႃႉသႃႇသၼႃႇဢေႃႈ။ ႁဵတ်းၼၼ်ၸႂ်ႈၶႃႈ။ မုၼ်ၸဝ်ႈမီးငိုၼ်းၼမ်ၼမ် ၵႂႃႇႁဵတ်းသင် မၢင်ၵေႃႉၵေႃႈႁဵတ်းႁိူၼ်းဝႆႉ မၢင်ၵေႃႉၵေႃႈ ၵႂႃႇသိုဝ်ႉၵႃးမႃးၶီႇ မၢင်ပႃးၵေႃႈ မီးငိုၼ်းၼမ်မႃးထၢၵ်ႈ သမ်ႉၵူဝ်ပိူၼ်ႈသပ်းလႅင်း ႁႂ်ႈပိူၼ်ႈပွင်ႇၸႂ်။ ပေႃးႁဵတ်းၸိူင်ႉၼၼ်ၼႃႇၼႆ ၶဝ်ႁူႉဝႃႈ ပေႃးၶဝ်တေၵႂႃႇလၢတ်ႈႁႂ်ႈပိူၼ်ႈပွင်ႇၸႂ် ပိူၼ်ႈသမ်ႉတေဢမ်ႇမႃး ငိုၼ်းႁႃးသမ်ႉတေဢမ်ႇလႆႈ။ မၢင်ၵေႃႉဝူၼ်ႉၸိူင်ႉၼႆပႅတ်ႈ သမ်ႉတေႁႂ်ႈၵူၼ်းႁူႉသႃႇသၼႃႇၼမ်ၶႃႈလႃႈ။ ပေႃးဢမ်ႇပၼ်ၽႂ်ထတ်းသၢင် ဢမ်ႇပၼ်ၽႂ်မႃးပၼ်တၢင်းဝူၼ်ႉၼႃႇ။ ဢမ်ႇလႅၵ်ႈလၢႆႈတၢင်းဝူၼ်ႉပိူၼ်ႈ ဢဝ်တၢင်းဝူၼ်ႉႁဝ်း တၢင်းပၢႆးႁူႉႁဝ်းဢမ်ႇပၼ်ပိူၼ်ႈ တၢင်းဝူၼ်ႉပိူၼ်ႈၵေႃႈႁဝ်းဢမ်ႇဢဝ် ဝူၼ်ႉၼႆၸိုင် ၵူၼ်းႁဝ်းၶႃႈ ႁဝ်းယူႇတႄႉ မီးမုၼ်ၸဝ်ႈပႃးႁဝ်းဝႃႈၼႆၼႃႇ ၼႂ်းဝၢၼ်ႈတင်းဝၢၼ်ႈ ဢွၼ်ၵၼ်ၵူဝ်မၼ်း ဝႃႈၼႆၸိုင် ပေႃးမၼ်းႁတ်းလၢတ်ႈလွင်ႈတႄႉ ဢမ်ႇႁတ်းပိုတ်ႇႁူပိုတ်ႇတႃပၼ်ၵူၼ်းတင်းဝၢၼ်ႈၼႆ ၵူၼ်းတင်းဝၢၼ်ႈၼၼ်ႉၵေႃႈ မၼ်းၸဝ်ႈၵႂႃႇလၢႆးလႂ် ၵူၼ်းတင်းဝၢၼ်ႈၼၼ်ႉၵေႃႈ ၵႂႃႇလၢႆးၼၼ်ႉၵူၺ်း။ ပေႃးမၼ်းၸဝ်ႈဢမ်ႇၶိုၼ်ႈယႂ်ႇၵေႃႈ ၵူၼ်းဝၢၼ်ႈၵေႃႈ တေဢမ်ႇၶိုၼ်ႈယႂ်ႇၼႃႇ။ ၵေႃႈၼႆဝႃႈ ၶိုၼ်ႈယႂ်ႇ မၼ်းၶိုၼ်ႈယႂ်ႇ မၼ်းၸဝ်ႈပႃးလဵဝ် ၵူၼ်းဝၢၼ်ႈတႄႉ ၶတ်းၸႂ်ႁႃၸဝ်ႉႁႃၵိၼ်ၶမ်ႈၼႆ လူဝ်ႇႁဵတ်းၵုသူဝ်ႇမီးလဵဝ်ၵူၺ်း ဢမ်ႇၸီႉၼႄသဵၼ်ႈတၢင်းၶဝ် ႁႂ်ႈၶဝ်ၶိုၼ်ႈယႂ်ႇ ဝႃႈၼႆၸိုင် ၶဝ်ၸင်ႇတေၸၢင်ႈၶိုၼ်ႈယႂ်ႇ ဢမ်ႇၸၢင်ႈၶိုၼ်ႈယႂ်ႇၶႃႈ။ ၵူၼ်းတင်းဝၢၼ်ႈၼၼ်ႉ ၵႂႃႇယုမ်ႇၵူၼ်းၵေႃႉလဵဝ်ၶႃႈၼႃႇ။ ၵမ်းၼႆႉ ၵူၼ်းၵေႃႉလဵဝ်ၵေႃႈ သမ်ႉဢမ်ႇႁတ်းလၢတ်ႈၼႄၵူၼ်းတင်းဝၢၼ်ႈ ဝႃႈၼႆၸိုင် ၵႂႃႇလၢတ်ႈဢဝ်ဢၼ်တီႈမၼ်းပဵၼ်လႆႈ ၵႂႃႇလၢတ်ႈဢဝ်တီႈမၼ်းလႆႈၼွၼ်းၽၼ် ဝႃႈၼႆၸိုင် ၸွင်ႇႁဝ်းတေမီးၵူၼ်းလႅတ်း ၸွင်ႇႁဝ်းတေမီးၵူၼ်းၶႅၼ်ႇ။ ပေႃးဢမ်ႇမီးၵူၼ်းလႅတ်း ဢမ်ႇမီးၵူၼ်းၶႅၼ်ႇ ၼႂ်းဝၢၼ်ႈၼႂ်းဢိူင်ႇႁဝ်း ဝႃႈၼႆၸိုင် ၸွင်ႇႁဝ်းတေတၢၼ်းပိူၼ်ႈၼႂ်းၵၢၼ်ဝၢၼ်ႈၵၢၼ်မိူင်း ဢမ်ႇတၢၼ်းပိူၼ်ႈၼေႃႈ ၼႃႇ။ ႁဝ်းႁူႉမဵဝ်းလဵဝ်ၵေႃႈ ယိပ်းၵွၵ်းဢူဝ်းၼႆႉ ၼုင်ႈသိူဝ်ႈၽူၵ်ႇၶူဝ်းၶၢဝ်ၼႆႉ မၢၵ်ႇၼပ်ႉႁွႆႈၶေႃးၼႆႉ ၵဵၼ်သၢတ်ႇဢၼ်မိူဝ်းၼွၼ်းၵျွင်းၼႆႉ ၼၼ်ႉၵေႃႈ တႆးႁူႉၵူႈဝၼ်းၼႃႇ။ ပေႃးႁဝ်းလၢတ်ႈၸိူင်ႉၼႆ သမ်ႉဝႃႈမၼ်းယႃႉသႃႇသၼႃႇၼႃႇ။ ပေႃးႁဝ်းတေတၢၼ်းပိူၼ်ႈၼေႃႈၶႃႈ ဢမ်ႇတၢၼ်းပိူၼ်ႈ၊ ၵၢၼ်မိူင်းဢမ်ႇတၢၼ်းပိူၼ်ႈ၊ ၵၢၼ်ပၢႆးမၢၵ်ႈမီးဢမ်ႇတၢၼ်းပိူၼ်ႈ၊ ၵၢၼ်ပၢႆးပိင်ႇၺႃႇဢမ်ႇတၢၼ်းပိူၼ်ႈ။ ပေႃးပဵၼ်ၸိူင်ႉၼၼ် ႁဵတ်းၵၢၼ်မိူင်း ၸွင်ႇႁဝ်းတေပေႉပိူၼ်ႈ၊ ႁဵတ်းၵၢၼ်သိုၵ်း ၸွင်ႇႁဝ်းတေပေႉပိူၼ်ႈ၊ ဢမ်ႇပေႉပိူၼ်ႈ။ ၵႂႃႇႁဵတ်းသိုၵ်းၵေႃႈ ဢမ်ႇႁူႉၵၢၼ်မိူင်း၊ ႁူႉဝႃႈပိူၼ်ႈမႃးတိုၵ်းဢဝ်ၵေႃႈ တိုၵ်းမၼ်းၼႃႇ၊ ၵႂႃႇၵႅတ်ႇၶႄဝၢၼ်ႈမိူင်းၵေႃႈ ယိပ်းၵွင်ႈၵၢင်ႇပွင် ပႃႇမႆႉႁဝ်းလႅဝ်သဵင်ႈၵူႈတီႈ ဢမ်ႇမီးၽႂ်ၵႅတ်ႇၶႄ။ ၼမ်ႉႁဝ်းမႄႈယႂ်ႇမႄႈလူင် ပိူၼ်ႈတေႁႃလွၵ်းလၢႆးတဵင်ၽၢႆ ဢဝ်ႁဵတ်းၾႆးၾႃႉပိူၼ်ႈသဵင်ႈ မႃးၸၢင်ႈၵႅတ်ႇၶႄ။ လုၵ်ႈလၢၼ်ႁဝ်းပၢႆႈဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇ ပိူၼ်ႈဢဝ်ၵႂႃႇၸႂ်ႉတိုဝ်း မီးတင်းၼမ် ဢမ်ႇႁတ်းၵႅတ်ႇၶႄ။ ပေႃးပဵၼ်ၸိူင်ႉၼၼ် ၸွင်ႇႁဝ်းတေပေႉပိူၼ်ႈ၊ ဢမ်ႇပေႉပိူၼ်ႈ။ ၵူၺ်းၵႃႈ ၵူၼ်းဢၼ်ၵႂႃႇဢွၼ်ႁူဝ်ႁဝ်းၼၼ်ႉ မီးၵူၼ်းၵဝ်ႈၵူၼ်း 10 ၵေႃႉ၊ ၵူၺ်းၵႃႈ ဢၼ်ၵႂႃႇယူႇၽၢႆႇတႂ်ႈမၼ်းၼၼ်ႉ မီးၵူၼ်းၸဵတ်းပႅတ်ႇႁဵင် ၵူၼ်းပဵၼ်မိုၼ်ႇ ယူႇၽၢႆႇတႂ်ႈမၼ်း ပေႃးၼႆၸိုင် ဢၼ်ၵူၼ်းပဵၼ်မိုၼ်ႇၼၼ်ႉ ဢမ်ႇၸႂ်ႈသင် တေႃႇတေၵႂႃႇ မၼ်းၸႂ်ႉၵၢင်လႆႈၵႂၢင်ၼၼ်ႉၼႃႇ ၸွင်ႇႁဝ်းတေၶိုၼ်ႈယႂ်ႇ ၸွင်ႇႁဝ်းတေၶိုၼ်ႈပိူၼ်ႈ ဢမ်ႇၶိုၼ်ႈပိူၼ်ႈလႆႈ။ ဝၼ်းမိူဝ်ႈၼႆႉ ပၢႆးမၢၵ်ႈမီး တႅၵ်ႈၵၼ်ပဢူဝ်းလႄႈတႆးၼႆႉ ၸွင်ႇတႆးပဵင်းပဢူဝ်းၶႃႈၼႆႉ ပေႃးတၢင်းပၢႆးမၢၵ်ႈမီး ပႆႇပဵင်းၶဝ်ၶႃႈၵူၺ်းၼႃႇ။ မၢႆထိုင် ၶႃႈဢမ်ႇလႆႈမၢႆထိုင်ဝႃႈ ၵူၼ်းမိူင်းတေႃႇၵူၼ်းမိူင်းၼႆႉ ၶႃႈဢမ်ႇဝႃႈၼေႃႈ၊ ၵူၼ်းမိူင်းတေႃႇၵူၼ်းမိူင်းၼႆႉ တႆးၼႆႉ တွၼ်ႈတႃႇတူဝ်ၽႂ်တူဝ်မၼ်းၼႆႉ လွတ်ႈတႄႉ တႆးၶႃႈ မွၵ်ႈပေႃးလဵင်ႉတွင်ႉ မွၵ်ႈပေႃးမၢၵ်ႈမီးယူႇ ႁင်းၽႂ်ႁင်းမၼ်းၵေႃႈ မၢင်ၵေႃႉၵေႃႈ ဢဝ်ဢၼ်ၼၼ်ႉ။ ၵူၺ်းၵႃႈ ပေႃးလႆႈလႄႈ ၼႄႉၼမ်း ၸိူဝ်ႉၸၢတ်ႈၸိူဝ်ႉၶိူဝ်းမႃးၼႆႉ တင်းတပ်ႉသိုၵ်းတႆးလႄႈ တပ်ႉသိုၵ်းပဢူဝ်း ႁဵတ်းပၢႆးမၢၵ်ႈမီးၼႆႉ ၽႂ်မၢၵ်ႈမီးလိူဝ်ၽႂ် ပဢူဝ်းၶႃႈၼႃႇ။ တပ်ႉသိုၵ်းတႆးလႄႈ တပ်ႉသိုၵ်းဝႃႉ ဢဝ်တပ်ႉသိုၵ်းတႆးၵူႈၸုမ်းမႃးၽွမ်ႉၵၼ် ပႆႇပဵင်းတပ်ႉသိုၵ်းဝႃႉၸုမ်းလဵဝ် ပၢႆးမၢၵ်ႈမီး ဢၼ်ၼႆႉၶႃႈၼႃႇ။ ဢဝ်တၢၼ်းပိူၼ်ႈ ဢမ်ႇတၢၼ်းပိူၼ်ႈ။ ၵမ်းၼႆႉ ဢဝ်လူၺ်ႈလွင်ႈပႃႇတီႇ ၵႂႃႇၶႄႉၶဵင်ႇပိူၼ်ႈ တႆးၼမ်လိူဝ်ပိူၼ်ႈ ၼႂ်းမိူင်းတႆးႁဝ်းၵႂႃႇသုမ်းပဢူဝ်း၊ တႆးၼမ်လိူဝ်ပိူၼ်ႈ ၼႂ်းမိူင်းတႆးၵႂႃႇသုမ်းတဢၢင်းၼႆႉ ယွၼ်ႉပိူဝ်ႈသင်ၶႃႈ။ ယွၼ်ႉပိူဝ်ႈႁဝ်းဢမ်ႇပၼ်တၢင်းႁူႉၵူၼ်းမိူင်းႁဝ်းၼႃႇ။ ႁဝ်းဢမ်ႇမီးၽႂ်သပ်းလႅင်းပၼ်ၵူၼ်းမိူင်းႁဝ်း။ ပေႃးသပ်းလႅင်းပၼ် မိူၼ်ၸိူင်ႉႁဝ်းၶႃႈၸိူဝ်းၼႆႉ ၶဝ်ႈမိူင်းမိူဝ်း ဢၼ်ၼၼ်ႉၵေႃႈပႂ်ႉဝႆႉ ဢၼ်ၼၼ်ႉၵေႃႈပႂ်ႉဝႆႉ ၸုမ်းယိပ်းၵွင်ႈတင်းလၢႆ ပႂ်ႉဢဝ်ၵွင်ႈၸမ်ပုမ်ႁဝ်းဢႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ လိူဝ်သေႁဝ်းဢဝ်တိုဝ်ႉတၢင်း ႁႂ်ႈယူႇၼွၵ်ႈမိူင်း ႁႂ်ႈလၢတ်ႈဢဝ်တိုၵ်းသူၼ်း ဢမ်ႇၸၢင်ႈႁိုဝ် ၶဝ်ႈမိူင်းမိူဝ်း ပိူဝ်ႈႁႃလွၵ်းလၢႆးၺွပ်းၵၼ်ၼေႃႈ။ ပိူဝ်ႈမိူဝ်းၵေႃႈလႆႈႁၢႆၵေႃႈၼၼ်ႉၼႃႇၼႃႇ။ ပီႈသူႉၵၢင်းၶူၼ် မိူဝ်းၵႂႃႇႁၢႆလၢႆ ဢမ်ႇလၢတ်ႈသင် ၵၢၼ်ဝၢၼ်ႈၵၢၼ်မိူင်း ၼႆၶႃႈၼႃႇ။ ဢမ်ႇတၼ်းလၢတ်ႈဢႃႈ ၼၼ်ႉၵေႃႈဢမ်ႇႁတ်းလၢတ်ႈဢႃႈ။ ၸၢႆးတႆးဢွၼ်ႇမိူဝ်းၵႂႃႇ မိူဝ်ႈလဵဝ်ၵေႃႈယဵၼ်ၼေႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ တႆးၼႆႉၼႆႉ ႁဝ်းၼင်ႇၵၼ်ၼႆႉ ႁွႆးတိၼ်ၼႆႉ ၶႂ်ႈမွတ်ႇပႅတ်ႈလႄႈၼႃႇ။ ပေႃးဢၼ်ပိူၼ်ႈမႃးတႄႉ ပေႃးဢၼ်ပေႉမႃးတႄႉ ဢလူဝ်း ႁႅင်းတႆးဢမ်ႇပေႉပိူၼ်ႈ ႁႅင်းတႆးသုမ်းပိူၼ်ႈ ၸိူင်ႉၼၼ်ၶႃႈ။ ပေႃးတႆးႁဝ်းလၢတ်ႈ ပေႃးတႆးတိုၵ်းသူၼ်း ပုၵ်းတိုၼ်ႇပၼ်ၵၼ်ၼႆႉ ဢမ်ႇယွမ်းႁပ်ႉလႆႈ။ သိုပ်ႇၸႂ်ႉတူၺ်းၶႃႈလႄႈ ႁဝ်းသုမ်းၵႂႃႇတင်း ၼႂ်းၵၢၼ်လိူၵ်ႈတင်ႈ ပွၵ်ႈၵမ်းၼႆႉၼႃႇ ႁဝ်းသုမ်းၵႂႃႇၼႆႉ ယွၼ်ႉပိူဝ်ႈသင်ၶႃႈ သိုပ်ႇၸႂ်ႉတူၺ်းၶႃႈလူး။ တင်းၼၼ်ႉလႄႈ ပႃႇတီႇတႆး မီးပႃႇတီႇလဵဝ် ႁဝ်းသုမ်းပိူၼ်ႈ ယွၼ်ႉပိူဝ်ႈသင်ၶႃႈၼႃႇ။ ၼိုင်ႈ ပႃႇတီႇႁဝ်း ဢမ်ႇမေႃတိုၵ်းသူၼ်းၵူၼ်းမိူင်း ပွင်ႇၸႂ်ၵၢၼ်မိူင်းၼႃႇ။ ဢၼ်ၼႆႉၵေႃႈ လွင်ႈၼိုင်ႈ ဢၼ်ႁဝ်းသုမ်း။ သွင်မႃး ၵူၼ်းမီးသုၼ်ႇတွတ်ႈၶႅပ်းၵၢင်ၸႂ် ၼႂ်းတႆးၼႆႉ ဢေႇလိူဝ်ပိူၼ်ႈ ၵူႈၶိူဝ်းၶိူဝ်းၶႃႈ။ သူၸဝ်ႈ ပွႆႇလုၵ်ႈသူၸဝ်ႈ ႁဵတ်းၼၢႆးၶၢဝ် ၸွင်ႇမၼ်းမီးသုၼ်ႇၼေႃႈၼႄႇ။ ဢႃႇယုမၼ်းတေလႆႈ 18 19 မီးသုၼ်ႇၼေႃႈ တွတ်ႈၶႅပ်းၵၢင်ၸႂ် ၸွင်ႇမၼ်းမီးသုၼ်ႇႁႃႉၼႄႇ။ ဢမ်ႇမီးသုၼ်ႇ ယွၼ်ႉပိူဝ်ႈ ပေႃးပဵၼ်ၼၢႆးၶၢဝ် မီးသုၼ်ႇ တွတ်ႈၶႅပ်းၵၢင်ၸႂ်။ မၢၼ်ႈႁဝ်းၼႆႉ ၶဝ်တမ်းဝၢင်းဝႆႉ ၵူၼ်းႁဵတ်းၵၢၼ်သႃႇသၼႃႇၼႆႉ မီးသုၼ်ႇယုင်ႈၵၢၼ်မိူင်းၶႃႈ။ ပၵ်းပိူင်ၶဝ်ၸိူင်ႉၼၼ်ဝႆႉၼႃႇ။ ၵမ်းၼႆႉ ၸဝ်ႈသၢင်ႇ ဢႃႇယု 18 ၶိုၼ်ႈၼိူဝ် တေႃႇပေႃးထိုင်မုၼ်ၸဝ်ႈၼင်ႈၵျွင်း၊ ၸွင်ႇမီးသုၼ်ႇလွတ်ႈၵဵပ်းၵၢင်ၸႂ် မီးၶႃႈ။ ၵမ်းၼႆႉ သိုၵ်းတႆး တင်ႈတႄႇပၢႆထႅဝ် တေႃႇပေႃးထိုင်ႁူဝ်ထႅဝ်ၼေႃႈ၊ သိုၵ်းႁၢၼ် တေႃႇပေႃးထိုင်ၸွမ်သိုၵ်း တေႃႇပေႃးထိုင်ၸွမ်သိုၵ်းလူင် မီးၽႂ်ၵႂႃႇတွတ်ႈၵဵပ်းၵၢင်ၸႂ်ၶႃႈ။ မီးၶႃႈ။ ပေႃးႁဵတ်းၸိူင်ႉၼၼ်ၼႃႇ ႁဝ်းတေႁႂ်ႈပႃႇတီႇႁဝ်းလႆႈပဵၼ်ၽၢႆႇပေႉလႆႈ။ ႁဝ်းတေၵႂႃႇႁႂ်ႈပႃႇတီႇပဵၼ်ၽၢႆႇပေႉလႆႈ ဢမ်ႇပဵၼ်လႆႈ။ ယွၼ်ႉပိူဝ်ႈၸိူင်ႉၼၼ် ဝၼ်းမိူဝ်ႈၼႆႉ ၵႅင်ႉၶေႃးသဵၼ်ႇတိူဝ်ႇမႃး ႁဝ်းလႆႈသူင်ႇလုၵ်ႈသူင်ႇလၢၼ်ႁဝ်းၵႂႃႇႁူမ်ႇလူမ်ႈမၼ်းၶဝ်။ သူင်ႇလုၵ်ႈသူင်ႇလၢၼ်ႁဝ်းၵႂႃႇႁဵတ်းသိုၵ်းၵႂႃႇ ၵႂၢမ်းမၢႆမၼ်းလႆႈ သူင်ႇလုၵ်ႈသူင်ႇလၢၼ်ႁဝ်းၵႂႃႇႁဵတ်းသိုၵ်း။ ၵမ်းၼႆႉ သိုၵ်းႁဝ်းသမ်ႉ ၵူၼ်းလူင်မၼ်းသမ်ႉ ၵႂႃႇဢဝ်ငိုၼ်းတီႈၵႅင်ႉၶေႃးသဵၼ်ႇတိူဝ်ႇ၊ ၵႅင်ႉၶေႃးသဵၼ်ႇတိူဝ်ႇ လဵင်ႉဝႆႉသိုၵ်းႁဝ်း လဵင်ႉဝႆႉၵူၼ်းလူင်ႁဝ်း။ ၵမ်းၼႆႉ ၵူၼ်းလူင်ႁဝ်းသမ်ႉ ၶၢၼ်းဢဝ်သိုၵ်းႁၢၼ်ႁဝ်း ၵႂႃႇပႂ်ႉပဵၼ်ႁူမ်ႇလူမ်ႈၵႅင်ႉၶေႃးသဵၼ်ႇတိူဝ်ႇ။ ၵမ်းၼႆႉ သိုၵ်းႁဝ်းၵေႃႈ သမ်ႉၶိုၼ်းဢဝ်ၶၢၼ်းၵူၼ်းဝၢၼ်ႈထႅင်ႈ ဢဝ်ၵူၼ်းဝၢၼ်ႈၵႂႃႇပႂ်ႉၵႅင်ႉၶေႃးသဵၼ်ႇတိူဝ်ႇ။ သုမ်းမေႃႈၼႃႇႁဝ်း လႆႈၶႃႈၼႆႉ။ ၼၼ်ႉၼႃႇ ထၢင်ႇဝႃႈ လၢႆးသုမ်းတႆးၼႆႉ ၼမ်ၼႃႇ၊ လၢႆးသုမ်းတႆးၼႆႉ ၼမ်ၼႃႇ။ လၢႆးပေႉပိူၼ်ႈတႄႉ ႁဝ်းပႆႇႁၼ်ၼႃႇ။ မိူၼ်ၸိူင်ႉပီႈၼွင်ႉၶဝ်ဝႃႈ လိၵ်ႈတႆး 18၊ 19 တူဝ်ဝႆႉၵေႃႈ တိုၵ်ႉမႃးထဵင်ၵၼ် ယွၼ်ႉမၼ်းထႅင်ႈဢိူဝ်ႈၼႃႇ။ မၼ်းမီးမႃး 19 တူဝ်၊ မၢင်ၵေႃႉတိုၵ်ႉဝႃႈ 18 တူဝ်၊ ၶတ်းၸႂ်ႁဵၼ်းလိၵ်ႈတႆး 18 တူဝ် တူၺ်းၶႃႈလႄႈ ႁဝ်းၼႆႉၼႃႇ။ ပႆႇဝႃႈသင်ဢႃႈ တူဝ်ၼင်လိၵ်ႈဢွၼ်ႇ တူဝ်လဵဝ်ၵူၺ်း တူဝ်ၽႃႉ တူဝ်ၾႃႉၵူၺ်း ႁဝ်းၽိတ်းၵၼ်ယွၼ်ႉမၼ်းဢဝ်ၼႃႇ တႆးၼႃႇ။ ဢၼ်ၼၼ်ႉ ၸွင်ႇတေပေႉပိူၼ်ႈလႃႈ ပေႉပိူၼ်ႈလၢႆ မၢၵ်ႇဢွၵ်းဢဝ်တႆး ပႆႇတၼ်းပိူၼ်ႈ။ ပေႃးပိူၼ်ႈဝႃႈ ၸဝ်ႈမျၢတ်ႈတေမႃးတၢင်းၼႆႉဝႃႈ ဝၼ်းၵိူတ်ႇၸဝ်ႈမျၢတ်ႈ ပႃးၼၼ်ႉပႃးၼႆႉဝႃႈ ၸဝ်ႈဢၼ်ၼၼ်ႉဢၼ်ၼႆႉဝႃႈ ယူႇတီႈလႂ်ၵေႃႈႁွင်ႉၵၼ်ဢိူဝ်ႈ၊ ယူႇတီႈလႂ်ၵေႃႈႁႃၵၼ်ဢိူဝ်ႈ၊ ယူႇတီႈလႂ်ၵေႃႈၽိတ်ႈမွၵ်ႇၵၼ်ဢိူဝ်ႈ ၼႃႇ၊ ယူႇတီႈလႂ်ၵေႃႈၵဝ်တေၵႂႃႇ ၼႃႇ။ တႆးႁဝ်းၼႆႉ ၶတ်းၸႂ်ၼႃႇ။ သႃႇသၼႃႇၼၼ်ႉ ၸႂ်ႈဝႃႈဢမ်ႇလီၼႃႇ၊ ၶႃႈဢမ်ႇလႆႈဝႃႈ သႃႇသၼႃႇဢမ်ႇလီ၊ ၵူၺ်းၵႃႈလီဢိူဝ်ႈ။ မၢင်ဢၼ်ၼႆႉ ပေႃးၵူၼ်းၼႆႉ မၼ်းယုမ်ႇယမ်ပူၼ်ႉၼႃႇလၢႆလႄႈ ဢမ်ႇမေႃထတ်းသၢင်၊ ဢၼ်ဝႃႈမၼ်းလီတီႈသုတ်းၼၼ်ႉ ယဵၼ်းပဵၼ်ၶိူင်ႈမိုဝ်းပိူၼ်ႈၼႃႇ၊ ယဵၼ်းပဵၼ်ၶိူင်ႈမိုဝ်းပိူၼ်ႈၵႂႃႇ။ မႃးလႄႈ ၵႂႃႇပွႆးဝၼ်းၵေႃႇတင်ႈသိုၵ်းလွႆမၼ်းတူင်ႉၸွမ်းၵၼ်ၼႆၶႃႈဝႃႈ။ ၼၼ်ႉၼႃႇ ႁဝ်းၵေႃႈႁၼ်သိုၵ်းပိူၼ်ႈလႆႈ ၼမ်ႁႂ်ႈၵႄႈၶႃႈဢေႃႈၼေႃႈ။ ၵူၺ်းၵႃႈ ၼႂ်းၼၼ်ႉၵေႃႈ ပႃးလုၵ်ႈမီးတႆးတင်းၼမ်ဢေႃႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၶႃႈႁဝ်းၶႃႈတႆးႁဝ်းၶႃႈၼႆႉ ယႃႇပေပႅတ်ႈ ယႃႇပေပႅတ်ႈၵၼ် ယႃႇပေၸႅၵ်ႇၵၼ်။ ႁဝ်းယူႇမိူင်းထႆးၵေႃႈယဝ်ႉ ယူႇမိူင်းၶႄႇၵေႃႈယဝ်ႉ ယူႇမိူင်းလၢဝ်းၵေႃႈယဝ်ႉ ယူႇမိူင်းတႆးၵေႃႈယဝ်ႉ ႁႂ်ႈမီးၸႂ်ႁၵ်ႉတႆးတႃႇသေႇ။ ႁၵ်ႉတႆးၼႆႉ ဢမ်ႇၸႂ်ႈဝႃႈ မိူဝ်ႈပဵၼ်ပွႆးတႆးၵူၺ်းၼႃႇ ၼႃႇ မိူဝ်ႈၵဝ်လႆႈသႂ်ႇသိူဝ်ႈၶူဝ်းတႆး မိူဝ်ႈၵဝ်ပႃးလိူင်ၶဵဝ်လႅင် မိူဝ်ႈၵဝ်လႆႈပူၵ်းလိူင်ၶဵဝ်လႅင် မိူဝ်ႈၵဝ်လႆႈႁႆႈၵွင်ႁႆႈမေႃႈၼႆ ႁၵ်ႉတႆးၼႆႉ မၼ်းပႆႇၸႂ်ႈၼႃႇ။ ႁဝ်းႁၵ်ႉၽိင်ႈငႄႈၽိင်ႈထုင်းႁဝ်းၵူၺ်းၼႃႇ။ ႁၵ်ႉတႆးၼႆႉ ၵၢၼ်မိူင်းႁဝ်းတေႁႂ်ႈပေႉပိူၼ်ႈ ႁဝ်းလႆႈသူၼ်းတုမ်ၵၼ်။ ၵၢၼ်သိုၵ်းႁဝ်းတေႁႂ်ႈပေႃးၶိုတ်းပိူၼ်ႈ ႁဝ်းလူဝ်ႇၶဝ်ႈႁႃၵၼ်ၼႃႇ။ ပၢႆးမၢၵ်ႈမီးႁဝ်းတေႁႂ်ႈပဵင်းပိူၼ်ႈၼႆ ၵူႈဝၼ်းၼႆႉ ပိူၼ်ႈပွႆႇသိုၵ်းပိူၼ်ႈမႃးၼႆ တႆးႁဝ်းလႆႈၵႂႃႇႁဵတ်းႁူမ်ႇလူမ်ႈမၼ်းသိုၵ်းပိူၼ်ႈထႅင်ႈဢႃႈ။ ပိူၼ်ႈလႆႈၶုတ်းဢဝ်ၶူဝ်းၶွင်ၼမ်ႉႁိၼ်ၽႃၵႂႃႇၶၢႆ တတ်းဢဝ်ပႃႇမႆႉၵႂႃႇ ဝႃႈမႆႉပႅၵ်ႇမႆႉပဝ်း မႆႉဢၼ်ႁၢင်ႈလႅင်လဝ်း ႁၢႆၵႂႃႇမူတ်းယဝ်ႉဢႃႈၼႃႇ။ တႆးႁဝ်းလႆႈတိုၵ်ႉဝႃႈ ယူႇၸွမ်းၽင်ႇတႃႇၽင်ႇတႃႇ ၵျွၵ်ႉၵႅၵ်ႉဢွၵ်ႇမႃးၼႂ်းယုမ်ႉၼႆ ၵဵပ်းၶွၼ်ႇ ၵေႃႉတၢင်ႇၵႂႃႇ တဵမ်လူတ်ႉတဵမ်ၵႃး ဢၢႆႈႁႃႉၵေႃႉ တူၺ်းလႆႈၵဵပ်းၶွၼ်ႇ တႃႇတေပဵၼ်ၼႃႈတီႈမိူင်းတႆးႁဝ်း တူၺ်းၶႃႈလႄႈ မၼ်းပိူင်ႈၸိူင်ႉႁိုဝ် ပိူၼ်ႈဢဝ်ၵႃးတၢင်ႇမႆႉၵႂႃႇလမ်းၼႆႉ ပိူၼ်ႈလႆႈငိုၼ်းပဵၼ်တႃႇလၢႆပၢၵ်ႇသႅၼ်ၼေႃႈ။ ၼၼ်ႉၵေႃႈ ၼပ်ႉပဵၼ်ႁူဝ်ႁဵင် မၼ်းၵေႃႈၸၢင်ႈပဵၼ်ၵႂႃႇလႆႈ လူတ်ႉမၼ်းယႂ်ႇၶႃႈၼေႃႈ မႆႉလီမႆႉၶႅမ်ႉ။ သိုၵ်းတႆးႁဝ်းတေလႆႈၵႃႈႁိုဝ်ၶႃႈ ပူၼ်ႉၼႆ 2-3 သႅၼ်ယဝ်ႉ။ ၼၼ်ႉၼႃႇ တၢင်းဝႆႉ ပိူၼ်ႈမႃးဢဝ်တၢင်းႁဝ်း ပေႃးၶွမ်ႈဢႃႈၼႃႇ ႁဝ်းလႆႈၺႃးၸၢမ်ႇဢီႈသင်လႃႇ ၸိတ်ႉၸိမ်ႇမၼ်း ၸၢမ်ႇၽုၼ်ႇမုၵ်ႉဢႃႈၼႃႇ ၶၢဝ်းၼႆႉ လႆႈၵႂႃႇလႆႈၶႃႈလႄႈၼႃႇ ၶူၼ်ႁူဝ်ၼၼ်ႉ လူဝ်ႇယွမ်းမႃးဝႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ တႆးႁဝ်းၼႃႇ တႆးႁဝ်းၼႆႉ ၽွမ်ႉၵၼ်ၼႃႇ ၽွမ်ႉၵၼ်ၵႂႃႇတီႈလႂ်လႃႇၼႆ ၽွမ်ႉၵၼ်ၵႂႃႇမိူင်းၽီ။ မိူင်းႁဝ်းသမ်ႉ တေလီမိူဝ်ႈလႂ်လႃႇၼႆ ပေႃးပိူၼ်ႈယိုတ်းလႆႈယဝ်ႉ ၸွင်ႇၵႃႈလီမိူဝ်ႈၼၼ်ႉ။ မိူဝ်ႈႁဝ်းၼင်ႇၵၼ်ယူႇ မိူဝ်ႈႁဝ်းၼင်ႇၵၼ်သၢင်ႈသဝ်းဝႆႉတႄႉ ဢမ်ႇပၼ်ႁႂ်ႈမၼ်းၵတ်းယဵၼ်ၼႃႇ။ ပိူၼ်ႈယိုတ်းလႆႈယဝ်ႉတႄႉ ပိူၼ်ႈၵေႃႈႁဵတ်းႁႂ်ႈမၼ်းၶိုၼ်ႈယႂ်ႇလႆႈ ၵမ်းၼႆႉ တႆးတေၵႂႃႇပၢင်သၢင်းဝႃႈ တႆးတေၵႂႃႇလဝ်ႈၵၢႆႇဝႃႈ ႁဵတ်းၼႆထႅင်ႈ ၵမ်းၼႆႉႁဝ်းၼႃႇ။ ပေႃးပဢူဝ်းၶဝ်သိမ်းၵုမ်းၵမ်လႆႈလီ ပဢူဝ်းၶဝ်ႁဵတ်းႁႂ်ႈမၼ်းၶိုၼ်ႈယႂ်ႇလႆႈ တႆးၵေႃႈတေၵႂႃႇ ၼႂ်းၼႃႈတီႈပဢူဝ်းဝႃႈ ဢွၼ်ၵၼ်ၵႂႃႇႁဵတ်းၵၢၼ်ၼႂ်းၼႃႈတီႈပဢူဝ်းဝႃႈ ၵၢၼ်ငၢၼ်းၵၢၼ်ငိုၼ်းၶဝ်လီဢေႈ လွင်ႈဢုပ်ႉပိူင်ႇၶဝ်လီဢေႈ ပႆႇလႆႈသူင်ႇလုၵ်ႈသူင်ႇလၢၼ် ဢဝ်ႁဵတ်းၵူၼ်းၶဝ်ထႅင်ႈ လိမ်ႇလီမႃး ၵႂႃႇဢဝ်လုၵ်ႈဢဝ်မေး ၵႂႃႇဢဝ်ၸဝ်ႈဢဝ်ၽူဝ်ထႅင်ႈၼၼ်ႉထႅင်ႈ ဢဝ်ၽူဝ်မေးတင်းမူတ်းထႅင်ႈ ၵိူတ်ႇလုၵ်ႈမႃးပဵၼ်ၵူၼ်းမူတ်းထႅင်ႈႁဝ်းၼႃႇ။ ဢၼ်ၸိူဝ်းၼၼ်ႉၼႃႇ ၼႂ်းတႆးႁဝ်းၶႃႈၼႃႇ ထုၵ်ႇလီဝူၼ်ႉပွင်ႇယဝ်ႉၼႃႇ ထုၵ်ႇလီဝူၼ်ႉပွင်ႇယဝ်ႉ။ ႁဝ်းယႃႇၶတ်းၸႂ်ယူႇတီႈဝႃႈ မီးၵုသူဝ်ႇၵူၺ်းယဝ်ႉ ဢၼ်တေပႃးတၢႆလႃႇၼႆႉၼႃႇ ပေႃးတၢႆၵေႃႈ ဢဝ်တုမ်ႇလႆႈသင် ႁဝ်းလႆႈၵုသူဝ်ႇၵူၺ်းၼႆႉ ဢွၼ်ၵၼ်ဢဝ်ၵုသူဝ်ႇႁဝ်းလီလီ ၵမ်းလိုၼ်းမႃး ၵျွင်းႁဝ်းၵေႃႈ ပိူၼ်ႈယိုတ်းၵႂႃႇ ၵွင်းမူးႁဝ်းၵေႃႈ ပိူၼ်ႈယိုတ်းၵႂႃႇ ႁဝ်းၵေႃႈႁဵတ်းတႃႇၼဢၼ်ယႂ်ႇလူင် ၵမ်းပိူၼ်ႈဝႃႈ ပိူၼ်ႈမႃးၽႅပ်ႉပႅတ်ႈၸိုဝ်ႈႁဝ်း ဢဝ်ၸိုဝ်ႈပိူၼ်ႈမႃးပႃးသႂ်ႇ ၵွင်းမူးႁဝ်းႁဵတ်းဝႆႉ ယဵၼ်းပဵၼ်ၵွင်းမူးပိူၼ်ႈၵႂႃႇ ၵျွင်းႁဝ်းၵေႃႈ လူႇဝႆႉႁဵတ်းဝႆႉ ပိူၼ်ႈဢဝ်မၢၵ်ႇလူင်ႁႆႈဝႆႉလႄႈ ပိူၼ်ႈၶိုၼ်းမႃးဢုပ်ႉပိူင်ႇၶိုၼ်း ၵမ်းလိုၼ်းမႃး ပိူၼ်ႈမႃးႁဵတ်းၵျွင်းမႂ်ႇ သႂ်ႇၵႂႃႇသႂ်ႇမႃး ပဵၼ်ၵျွင်းပိူၼ်ႈ။ ယွၼ်ႉပိူဝ်ႈၸိူင်ႉၼႆ တၢင်ႇဝႃႈ တႆးႁဝ်းၼႆႉ ၵ ၵုသူဝ်ႇတႄႉ ဢမ်ႇၸႂ်ႈဝႃႈဢမ်ႇလူဝ်ႇၼႃႇ။ ၵူၺ်းၵႃႈ ဢၼ်ၵႃႈၶၼ်ယႂ်ႇလိူဝ်ၵုသူဝ်ႇတႄႉ ပဵၼ်ၽႅၼ်ႇလိၼ်ဝၢၼ်ႈမိူင်း ပိူၼ်ႈလႆႈယူႇ ပိူၼ်ႈလႆႈသဝ်း ႁဝ်းလႆႈယူႇ ႁဝ်းလႆႈသဝ်း ဝၢၼ်ႈႁဝ်းမိူင်းႁဝ်း မီးမိူၼ်ပိူၼ်ႈတႄႉ ဢၼ်ၼၼ်ႉတႄႉ ၶႃႈထၢင်ႇတႄႉ တေၵႃႈယႂ်ႇၶၼ်လူင်လိူဝ်သေ ၵုသူဝ်ႇဢၼ်ႁဝ်းၶႃႈလူဝ်ႇယူႇၵူႈဝၼ်းယူႇၼႆႉ ဢၼ်ၼၼ်ႉ ၶႃႈၶႂ်ႈၽၢၵ်ႇပၼ်ၵူၼ်းမိူင်းတႆးႁဝ်းၶႃႈၶႃႈၼေႃႈ။ ပေႃးဝႃႈၵုမ်ႇၵၢၼ်ၶိုၼ်ႈ ၵၢၼ်ၶိုၼ်ႈၵျွင်း ၵုမ်ႇလွင်းမွၵ်ႇလွင်း ၵုမ်ႇၵႂႃႇတီႈၸဝ်ႈမျၢတ်ႈၸဝ်ႈၼၼ်ႉၼႆတႄႉ ၵမ်းလိုၼ်းမႃးတႄႉ ပိူၼ်ႈတေမျၢတ်ႈ ႁဝ်းတေလႆႈပႅတ်ႈၼၼ်ႉၶႃႈၼႃႇ။ ဢၼ်ၼၼ်ႉတႄႉ ၶႃႈၶႂ်ႈၽၢၵ်ႇပၼ်ၵူၼ်းမိူင်းတႆးၼမ်ၼမ်။ ပၢႆးဝူၼ်ႉတၢင်းႁူႉဝႃႈၼၼ်တႄႉ မၼ်းၸိုဝ်ႈဝႃႈ ၵဝ်ၼႆႉယူႇႁၼ်ၽႃႉၶဵဝ်တၢင်းမႃး ၵဝ်ၼႆႉဢၢပ်ႇၼမ်ႉမႆႈတၢင်းမႃး ယႃႇပေဢဝ်ၼၼ်ႉဢဝ် ယႃႇပေဝႃႈႁဝ်းယူႇႁိုင်မႃးၵူၺ်း။ ပေႃးဝႃႈႁဝ်းယူႇႁိုင်မႃးလႄႈ ႁဝ်းၶိုတ်းပိူၼ်ႈၼႆ ပေႃးမႃးတူၺ်းၼႂ်းပိုၼ်းတႆးတႄႉ လၢႆႁဵင်ပီယဝ်ႉၶႃႈၼႃႇ။ ၵူၺ်းၵႃႈ မႃးလၢႆးႁဵတ်းသၢင်ႈတႆးႁဝ်းၶႃႈၼႆႉ မၼ်းတူၵ်းလိုၼ်းပိူၼ်ႈၵႂႃႇၼမ်တႄႉတႄႉ။ ပေႃးဝႃႈၸိူင်ႉၼႆ သမ်ႉတေဢမ်ႇယွမ်းႁပ်ႉလႆႈၶႃႈၼေႃႈ။ ၵူၼ်းၵတ်ႉၵူၼ်းၶႅၼ်ႇ ၵူၼ်းမီးၺၢၼ်ႇပိင်ႇၺႃႇၵေႃႈ ယူႇၼႂ်းၵႄႈပိူၼ်ႈၼႆႉ ၶုၼ်ႁႃၵိၼ် ၵျေႃႇၵိၼ်ဢိမ်ႇၼွၼ်းဢုၼ်ႇၼႃႇ။ တေႃႈမၼ်းတၼ်းႁဵတ်းပၼ်ၵၢၼ်ႁဝ်း ၶိုဝ်းႁဝ်းၶႃႈၼႆႉ ဢမ်ႇတၼ်းယဝ်ႉၼႃႇ။ မိူၼ်ၸိူင်ႉၼင်ႇ ပီႈၼွင်ႉဝႃႉၶဝ် မႃးယူႇတၢင်းယၢၼ်ဝႃႈႁေၼႆ ပီႈၼွင်ႉဝႃႉၶဝ် ပွႆးဝႃႈၼႆ တႆးတႄႉ သႂ်ႇၶူဝ်းသူႈလီၶူဝ်းၶႅမ်ႉ သႂ်ႇသၢႆငိုၼ်းသၢႆၶမ်းၵႂႃႇ။ ၵမ်းလိုၼ်းမႃး ပိူၼ်ႈဝႃႈ သူလူဝ်ႇ လုၵ်ႈသူလူဝ်ႇႁဵတ်းသိုၵ်းႁဝ်း ၶဝ်ႈသူလူဝ်ႇသၢင်ႈၶွၼ်ႇႁဝ်း ငိုၼ်းသူလူဝ်ႇၸၢႆႇပၼ်ႁဝ်း။ ၵမ်းလိုၼ်းမႃး ပဵၼ်ႁိုဝ်ၶႃႈ။ ႁဝ်းတႄႉၵေႃႈ လႆႈသႂ်ႇၶူဝ်းမႂ်ႇလဵင်ႉမႂ်ႇ ပိူၼ်ႈႁဵတ်းပွႆးၽိတ်ႈမွၵ်ႇ တင်းလၢႆၵႂႃႇတင်းၼမ်ၼႆႉ ႁဝ်းၵမ်းလိုၼ်းမႃးၼႃႇ။ ဢၼ်ၼႆႉ ႁဝ်းၶႂ်ႈၽၢၵ်ႇပၼ်တႆးႁဝ်းတႄႉတႄႉ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၵၢပ်ႈပၢၼ်ၵူၼ်းဢိုၼ်ႇၵူၼ်းၵေႃႈမီးမႃး ၵူၼ်းလႅၼ်ၵူၼ်းၵေႃႈၼမ်မႃးၼႃႇ။ ပိူၼ်ႈဢဝ်ၵူၼ်းဢေႇ တႃႇတေယဵၼ်းပဵၼ်ၵူၼ်းယႂ်ႇၵူၼ်းၼမ်မႃး ပိူၼ်ႈႁဵတ်းမႃးယဝ်ႉ။ တႆးႁဝ်းသမ်ႉတေဝႃႈ ၸဝ်ႈမျၢတ်ႈပႃးၼၼ်ႉတေပေႃႇဝႃႈ ၸဝ်ႈမျၢတ်ႈပႃးၼၼ်ႉတေမီးမႃးဝႃႈ ၽြႃးဢရိမျၢတ်ႈတေပေႃႇဝႃႈၼႆ ၽႅၼ်ႇလိၼ်ယူႇႁဝ်းမီး တေႃႇႁႂ်ႈၽြႃးမႃးၵေႃႈ ၸင်ႇမီးၵႂၢမ်းမၢႆသင် ၼႆၶႃႈၼႆႉ။ ၽႅၼ်ႇလိၼ်ႁႆႈၼႃးႁဝ်း ယဵၼ်းပဵၼ်ၽႅၼ်ႇလိၼ်ႁႆႈၼႃးပိူၼ်ႈၵႂႃႇၼႆ တေႃႇႁႂ်ႈၸဝ်ႈမျၢတ်ႈပေႃႇမႃးလၢႆပႃးၵေႃႈ ပႆႇႁဵတ်းႁႂ်ႈတႆးၶိုၼ်ႈယႂ်ႇလႆႈ ပႆႇႁဵတ်းႁႂ်ႈတႆးၶတ်းယဵၼ်လႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ တႆးႁဝ်းလူဝ်ႇပွင်ႇၸႂ်ငဝ်းလၢႆးၵၢပ်ႈပၢၼ်မႂ်ႇယဝ်ႉ။ ဢၼ်ၼႆႉၵေႃႈ ယႃႇပေထၢင်ႇဝႃႈ ယႃႉသႃႇသၼႃႇ။ ပေႃးဝူၼ်ႉၵႂႃႇဝူၼ်ႉမႃး ပီႈၼွင်ႉၶဝ်သမ်ႉတေဝႃႈ ၸၢႆးၸွမ်ယႃႉသႃႇသၼႃႇလူး မၼ်းၸႂ်ႈ။ ဢွၼ်ၵၼ်ဝူၼ်ႉၶႆႈၸႂ်တူၺ်းလီလီၶႃႈၼႃႇ။ သႃႇသၼႃႇၼႆႉ သွၼ်ႁႂ်ႈႁဝ်းလီ သွၼ်ႁႂ်ႈႁဝ်းလႅတ်း သွၼ်ႁႂ်ႈႁဝ်းလၵ်းလႅမ်ၼႃႇ သွၼ်ႁႂ်ႈႁဝ်းႁူႉ။ ၵူၺ်းၵႃႈ ပေႃးႁဝ်းဢမ်ႇႁူႉ ဢမ်ႇလၵ်းလႅမ်ၼၼ်ႉ ပိူၼ်ႈသွၼ်ႁဝ်းၼႆႉ ႁဝ်းသမ်ႉတေပဵၼ်ၶိူင်ႈမိုဝ်းပိူၼ်ႈ ပိူၼ်ႈဢဝ်သႃႇသၼႃႇမႃးႁႃၵိၼ် ၸိူဝ်းၼႆႉၵေႃႈမီးၼမ်။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇပၼ် ၸိူဝ်ႉၶိူဝ်းတႆးလႄႈ ၵူၼ်းမိူင်းတႆးၶႃႈ။ ဢၼ်ၶႃႈလၢတ်ႈတႄႉၵေႃႈ ၵဵဝ်ႇၶွင်ႈလွင်ႈၵၢၼ်မိူင်းၵေႃႈလီ ၵၢၼ်ယူႇၵၢၼ်သဝ်းၵေႃႈလီ ၵဵဝ်ႇၶွင်ႈလွင်ႈငဝ်းလၢႆးမၢၼ်ႈ ဢဝ်ၵႅင်ႉၶေႃးသဵၼ်ႇတိူဝ်ႇ ပူဝ်ႉပၼ်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၵေႃႈလီၼႆႉ ႁႂ်ႈၵႄႈလႆႈပၼ်ႁႃၼႆႉတႄႉ တႆးႁဝ်းလူဝ်ႇႁၵ်ႉၵၼ်ၼႃႇ။ သိုၵ်းတႆးႁဝ်း ယႃႇပႂ်ႉပဵၼ်ၶိူင်ႈမိုဝ်းပိူၼ်ႈၼႃႇ။ သိုၵ်းတႆးႁဝ်း ယႃႇပေပႂ်ႉ ၵူၼ်းလူင်ႁဝ်းသမ်ႉ ၵႂႃႇငိုၼ်းၵႅင်ႉၶေႃးသဵၼ်ႇတိူဝ်ႇ သိုၵ်းႁၢၼ်ႁဝ်းသမ်ႉ လႆႈၵႂႃႇ လႆႈၶၢမ်ႇႁိူဝ်ႉသႂ်ႇႁူမ်ႇလူမ်ႈပၼ်တႄႉၵေႃႈ တၢႆတႅၼ်းတၢင်ပိူၼ်ႈလၢႆတႄႉ ဢမ်ႇထုၵ်ႇလႆႈပဵၼ်ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ၶႂ်ႈၽၢၵ်ႇပၼ် တပ်ႉသိုၵ်းတႆးၵေႃႈလီ ၵူၼ်းမိူင်းတႆးၵေႃႈယႃႇ တႃႇတေယူႇလွတ်ႈၵႂႃႇလႆႈ ဝၼ်းမိူဝ်းၼႃႈၼၼ်ႉတႄႉ ႁႂ်ႈပေႃးပဵၼ်ပိုၵ်းၽႅၼ်ဢၼ်လဵဝ်ၵၼ်တႄႉ တႆးႁဝ်းလူဝ်ႇၶႆႈၸႂ်လိုၵ်ႉလိုၵ်ႉ ဝူၼ်ႉၶိုၵ်ႉၶိုၵ်ႉယဝ်ႉၼႆ။ မႂ်ႇသုင်ဢၼ်ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းဝၼ်းမိူဝ်ႈၼႆႉၶႃႈ။ မႂ်ႇသုင်ဢၼ်ၵူႈၵေႃႉသေၵမ်း။ မႂ်ႇသုင်ၶႃႈ။ ၸၢႆးငဝ်းလိူၼ် ႁွင်ႉၵႂၢမ်းဝႆႉ ၵူၼ်းဢိုၼ်ၵူၼ်း ၸၢင်ႈမူတ်းႁၢႆၼႆ ၸၢင်ႈမူတ်းၼႆၶႃႈ ၼႆၶႃႈၼေႃႈ။ ၵျႃးၽႅၼ်ႉၶဝ်လိုမ်းသိူဝ်ႈ မၢၵ်ႇႁူဝ်ၶဝ်ႁိမ်းဢိူင်ႇ တီႈဢၼ်ၶႃႈယူႇၼႆႉၵူၺ်း။ ဢၼ်ၼၼ်ႉတႄႉ မၼ်းၸႂ်ႈၵျႃးၽႅၼ်ႉၼႃႇ ပဵၼ်ၵူၼ်းႁူမ်ႇလူမ်ႈၵျႃးၽႅၼ်ႉၼႃႇၶႃႈ ပီႈၼွင်ႉၶဝ်ၶႃႈၼႃႇ။ ဢဝ်ၶႃႈ ၸိူင်ႉၼႆၵေႃႈ ယိၼ်းၸူမ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ထႅင်ႈၵမ်းၼိုင်ႈၶႃႈ။ မႂ်ႇသုင်ၶႃႈ။